မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းတင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ MNDAA လၢတ်ႈဝႃႈ ၶႄႇႁၼ်ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ၶဝ်ႈပႃးၼႂ်းၸုမ်းၵၢၼ်ဢုပ်ႉပိူင်ႇၽွင်းငမ်းဝဵင်းၵူတ်ႉၶၢႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈပိုၼ်ၽၢဝ်ႇ တီႉၺွပ်းလႆႈယႃႈမဝ်းၵမ်ၵႃႈၶၼ် 11 ပီႇလီႇယၼ်ႇပၢႆ လုၵ်ႉၸႄႈဝဵင်းၵေးသီး သူင်ႇၵႂႃႇၸူးသိုၵ်းရၶႅင်ႇ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ MNDAA လၢတ်ႈဝႃႈ ၶႄႇႁၼ်ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ၶဝ်ႈပႃးၼႂ်းၸုမ်းၵၢၼ်ဢုပ်ႉပိူင်ႇၽွင်းငမ်းဝဵင်းၵူတ်ႉၶၢႆ ၼႆၸွမ်းၵၼ်ၶႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ဢဝ်ၵူၼ်းၶိူဝ်းၶႄႇႁၢၼ် ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းၼၼ်ႉ သႂ်ႇၼႂ်းၵၢၼ်ဢုပ်ႉပိူင်ႇၽွင်းငမ်းဝဵင်းၵူတ်ႉၶၢႆသေ ၼႄႁၢင်ႈဝႃႈ ၶႄႇႁၢၼ်ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ လႆႈႁူႉၸွမ်းၼင်ႇၼႆ။ ၼႂ်းၶေႃႈပိုၼ်ၽၢဝ်ႇ ၽွင်းပၢင်လိူၵ်ႈၸတ်း ၽူႈၸတ်းၵၢၼ်ပွၵ်ႉယွမ်ႈ ဢၼ်ၸတ်းႁဵတ်းဝႆႉသေ ပၢင်တိုၵ်းသိမ်းဢဝ်ဝဵင်းၵူတ်ႉၶၢႆၼၼ်ႉ ၸုမ်းတပ်ႉသိုၵ်း MNDAA ၵေႃႈ လၢတ်ႈဝႃႈ ၶႄႇႁၢၼ်ၼႆႉ ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ဢၼ်မီးၸၼ်ႉထၢၼ်ႈၽဵင်ႇပဵင်းၵၼ်တင်း ၸၢဝ်းၶိူဝ်းတႆး ပလွင် ၶၢင် ၶဝ်ၸိူဝ်းၼႆႉယူႇ ၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ MNDAA ၼၼ်ႉ လၢတ်ႈဝႆႉဝႃႈ ဝဵင်းၵူတ်ႉၶၢႆၼႆႉ ပဵၼ်ဝဵင်းဢၼ်မီးၸၢဝ်းၶိူဝ်းလၢႆလၢႆၶိူဝ်း မိူၼ်ၼင်ႇ ၸၢဝ်းၶိူဝ်းၶႄႇႁၢၼ် ၸၢဝ်းၶိူဝ်းတဢၢင်း ၸၢဝ်းၶိူဝ်းၶၢင် ၸၢဝ်းၶိူဝ်းတႆး ၸိူဝ်းၼႆႉ ယူႇသဝ်းႁူမ်ႈၵၼ်မႃး ပၢၼ်သိုပ်ႇပၢၼ် ၼႆယဝ်ႉ။ ၼႂ်းဝဵင်းၵူတ်ႉၶၢႆၼႆႉ မီးဝႆႉပႅတ်ႇပွၵ်ႉ မိူၼ်ၼင်ႇ ပွၵ်ႉ 8 ပွၵ်ႉ 3 လႄႈ ပွၵ်ႉ 4 ပဵၼ်ၸၢဝ်းၶႄႇယူႇသဝ်းၵမ်ႈပႃႈၼမ်သေ ဢၼ်ၵိုတ်းဝႆႉၸိူဝ်းၼၼ်ႉသမ်ႉ ပဵၼ်ၸၢဝ်းၶိူဝ်းတဢၢင်း ၸၢဝ်းၶိူဝ်းၶၢင် ၸၢဝ်းၶိူဝ်းတႆးၸၵ်ႉၵႂႃႇ မီးၵူၼ်းလၢႆၸၢဝ်းၶိူဝ်းယူႇသဝ်းႁူမ်ႈၵၼ်ဝႆႉ ၼႆၶႃႈဢေႃႈ။ တီႈပၢင်လိူၵ်ႈတင်ႈၽူႈၵွၼ်းပွၵ်ႉ MNDAA ၸၢဝ်းၶိူဝ်းၶႄႇႁၢၼ် ပၼ်သဵၼ်ႈၸိုဝ်ႈၼမ်သေပိူၼ်ႈ ၼႂ်းၽူႈၵွၼ်းပွၵ်ႉ ဢၼ်လႆႈႁပ်ႉပုၼ်ႈၽွၼ်းမႂ်ႇၼၼ်ႉ ဢမ်ႇယွမ်း 10 ၵေႃႉ ပဵၼ်ၸၢဝ်းၶိူဝ်းၶႄႇတင်းမူတ်းၼႆ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄဝႃႈ ၽူႈၵွၼ်းပွၵ်ႉ 3 4 6 7 8 ၸိူဝ်းၼႆႉ ပဵၼ်ၶႄႇၶိုၼ်ႈပဵၼ်တင်းမူတ်း လိူဝ်သေသွင်ၵေႃႉ ဢၼ်ယၢမ်ႈပဵၼ်ၶဝ်ႈပႃးၼႂ်းၸုမ်းၽၢႆႇဢုပ်ႉပိူင်ႇၽွင်းငမ်းဝဵင်း မိူဝ်ႈပၢၼ် TNLA ၼၼ်ႉၵူၺ်း။ ပေႃးယဝ်ႉၵေႃႈ ပႃးၸၢဝ်းၶိူဝ်းၶၢင်ဢိတ်းဢွတ်း ၵူၼ်းၸိူဝ်းယူႇသဝ်းၼႂ်းၸႄႈဝဵင်းၵူတ်ႉၶၢႆ ၵမ်ႈပႃႈၼမ်တႄႉ ပဵၼ်တႆး တဢၢင်း ၶၢင် ၸိူဝ်းၼႆႉ။ ၼႂ်းၽူႈႁၢပ်ႇၵၢၼ်ဢုပ်ႉပိူင်ႇၽွင်းငမ်း ဢၼ်လိူၵ်ႈယူႇယၢမ်းလဵဝ်ၼႆႉၵေႃႈ တဢၢင်းၵေႃႈလီ တႆးၵေႃႈယဝ်ႉ ဢမ်ႇလႆႈၶဝ်ႈပႃး လိူၵ်ႈတင်ႈၸွမ်းသင်သေၵေႃႉ ဝႃႈၼႆၶႃႈဢေႃႈ။ ၽူႈလူင်ႉလႅၼ်ႇၽၢႆႇမၢႆမီႈ မိူင်းတႆးပွတ်းႁွင်ႇၵေႃႉၼိုင်ႈ သပ်းလႅင်းၸႅင်ႈၼႄဝႃႈ ၼႂ်းၸၢဝ်းၶိူဝ်းဢၼ်လူင်ပွင်ၸိုင်ႈမၢၼ်ႈ မၵ်းမၼ်ႈပဵၼ်တၢင်းၵၢၼ် ပၢၼ်သိုပ်ႇပၢၼ် ၶႄႇႁၢၼ်ၼႆႉ ဢမ်ႇလႆႈမၵ်းမၼ်ႈဢဝ်ၶဝ်ႈပႃးပဵၼ်ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၢၼ်ႈ ဝႃႈၼႆၶႃႈ။ ၽူႈလူင်ႉလႅၼ်ႇပၢႆးမၢႆမီႈၵေႃႉၼိုင်ႈ လၢတ်ႈၼႄဝႃႈ ၶႄႇႁၢၼ်ၼႆႉ ပဵၼ်ၸၢဝ်းၶိူဝ်းဢၼ်ၵူၼ်းၸၢဝ်းၶႄႇၶဝ် ႁွင်ႉဢဝ်တူဝ်ၵဝ်ႇၶိုၼ်းၵူၺ်း။ ၶႄႇႁၢၼ်ၼႆႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၢၼ်ႈ။ ၶႄႇႁၢၼ်ၵမ်ႈၽွင်ႈ လႆႈႁပ်ႉႁွင်းပၼ်သုၼ်ႇပဵၼ်ၵူၼ်းမိူင်း မိူင်းတႆးၼႆသေတႃႉ ဢမ်ႇလႆႈၼပ်ႉသွၼ်ႇဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆး။ သုၼ်ႇပဵၼ်ၵူၼ်းမိူင်းလႄႈ သုၼ်ႇၸၢဝ်းၶိူဝ်းၼၼ်ႉ မၼ်းဢမ်ႇမိူၼ်ၵၼ်။ ၶႄႇႁၢၼ်ၼႆႉ ဢမ်ႇပႃးၼႂ်းၸၢဝ်းၶိူဝ်း 135 ၸၢဝ်းၶိူဝ်း ဢၼ်လူင်ပွင်ၸိုင်ႈ ႁပ်ႉႁွမ်းၼၼ်ႉသင် ဝႃႈၼႆၶႃႈဢေႃႈ။ ဝဵင်းၵူတ်ႉၶၢႆၼႆႉ လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁဵင်သေ ၶဝ်ႈလေႃႇတိုၵ်းသိမ်းဢဝ် တီႈၼႂ်းၸုမ်းဢူၺ်းလီၶဝ် ဢၼ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ် 2026 ၼၼ်ႉ ၼႆၶႃႈဢေႃႈ။ ႁဵတ်းၵႂႃႇႁဵတ်းမႃး တေမီးထႅင်ႈၸၢဝ်းၶိူဝ်းၼိုင်ႈ ၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈပိုၼ်ၽၢဝ်ႇ တီႉၺွပ်းလႆႈယႃႈမဝ်းၵမ်ၵႃႈၶၼ် 11 ပီႇလီႇယၼ်ႇပၢႆ လုၵ်ႉၸႄႈဝဵင်းၵေးသီး သူင်ႇၵႂႃႇၸူးသိုၵ်းရၶႅင်ႇ ၼႆၸွမ်းၵၼ်ၶႃႈ။ ၶွင်ႇသီႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 5 လိူၼ်ဢေႇပရႄႇၼၼ်ႉဝႃႈ ယိုတ်းသိမ်းလႆႈယႃႈမဝ်းၵမ် ဢၼ်လုၵ်ႉၼႂ်းပိုၼ်ႉတီႈၸႄႈဝဵင်းၵေးသီး ၸိုင်ႈတႆးပွတ်းႁွင်ႇ တေႃႉသူင်ႇၸူးတပ်ႉသိုၵ်းရၶႅင်ႇ AA ၵႃႈၶၼ်ၵိုင်ႇငိုၼ်း 11.7 ပီႇလီႇယၼ်ႇပျႃး ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႇပရႄႇၼၼ်ႉ သိုၵ်းမၢၼ်ႈယိုတ်းသိမ်းလႆႈယႃႈမႃႉ 7.8 လၢၼ်ႉမဵတ်ႉ ဢၼ်တၢင်ႇဝႆႉၼႂ်းၵႃးသွင်လမ်း တႃႇ 39 ထူင် တီႈႁိမ်းၵဵတ်ႉလၢၼ်ႇၵူတ်ႇထတ်း ယွႃႇတေႃႇလႄႈ ဝၢၼ်ႈၸၢႆးၵွင်း ၸႄႈဝဵင်းၼၢတ်ႈမွၵ်ႇ တိူင်းမၵူၺ်း ဝႃႈၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ ၸွမ်းၼင်ႇၽူႈၵဵဝ်ႇၶွင်ႈသၢမ်ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈၼႄဝႃႈ ယႃႈမဝ်းၵမ်ၼႆႉ လုၵ်ႉတၢင်းပွတ်းၼႂ်းၸႄႈဝဵင်းၵေးသီး တေႃႉသူင်ႇၸူးဝဵင်းပတၢၼ်းသေ လတ်းၽၢၼ်ႇၸွမ်းသဵၼ်ႈတၢင်းၵႃး ယႃႈမိၼ်းတဵင်ႇ ပျႃးပွႆႉ ၼၢတ်ႈမွၼ်ႇ ၼၢတ်ႈမွၵ်ႇ မၵူၺ်း ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၸုမ်းၶွင်ႇသီႇသိုၵ်းမၢၼ်ႈၶဝ် ယင်းမၢပ်ႇၼႄဝႃႈ ယႃႈမဝ်းၵမ်ၼႆႉ လတ်းၽၢၼ်ႇၼႂ်းၸႄႈဝဵင်းပတၢၼ်းသေ တေႃႉသူင်ႇၵႂႃႇပၼ်တီႈၽူႈဢွၼ်ႁူဝ် AA ၸၼ်ႉၸႄႈဝဵင်း တီႈဝဵင်းဢၢၼ်း မိူင်းရၶႅင်ႇထႅင်ႈ ၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဝႃႈ ၵႆႉမီးလွင်ႈတီႉၺွပ်းလႆႈယႃႈမဝ်းၵမ် AA ၼႆသေ တၢင်းၽၢႆႇၽူႈတၢင်လၢတ်ႈ AA ၶၢႆႇသုၶ လၢတ်ႈတီႈသိုဝ်ႇၶၢဝ်ႇၶဝ် ပၢၵ်ႇထဵင်ပႅတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ မီးၽႅၼ်ၵၢၼ်ႁဵတ်းသၢင်ႈ တႃႇတေယႃႉၸိုဝ်ႈသဵင် ၵုင်ႇသိၵ်ႉၶႃႇ တၢင်းၵၢၼ်မိူင်း တပ်ႉသိုၵ်းရၶႅင်ႇ AA ၵူၺ်း ဝႃႈၼႆၶႃႈဢေႃႈ။ တီႈသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။